ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 9 11 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇလၢၵ်ႇလၢႆးမႃး ဢိတ်းဢွတ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢဝ်ၶၢဝ်ႇၼႂ်းမိူင်းတႆးႁဝ်းၶႃႈ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈ ၼႆၶႃႈၼေႃႈ။ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈ ၼႆၶႃႈ။ ၼႆႉၵေႃႈ ဝၢႆးသေ တၢင်းမိူင်းယၢင်း တၢင်းၼႂ်းၼႃႈတီႈမိူင်းယၢင်း တၢင်းမျႃႉဝတီႇၶဝ်ၼၼ်ႉ ၼႆၶႃႈၼေႃႈ၊ KK ပၢၵ်ႉ ဢၼ်လႂ်ၼၼ်ႉၼႃႇ ဢီႈသင်ၼၼ်ႉၶႃႈၼေႃႈ။ သိုၵ်းမၢၼ်ႈ ၸွမ်းၵူတ်ႇလၢင်ႉ ၽဵဝ်ႈမူၺ်ႉ ႁႄႉ ၽဵဝ်ႈပႅတ်ႈ တီႈယူႇၸုမ်းၵျႃႉၽႅၼ်ႉ ၸုမ်းၶႄႇမေႃလႅၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ သမ်ႉတေမီးၶၢဝ်ႇလၢၵ်ႇလၢႆးမႃး ၼႂ်းၼႃႈတီႈ မိူၼ်ၸိူင်ႉၼင်ႇ ပွတ်းမိူင်းၼွင် မိူင်းၼၢင်း ၵေးသီး ဝၢၼ်ႈဝၢပ်ႇ လူင်းၵႂႃႇၽၢႆႇဢွၵ်ႇ ၸႄႈဝဵင်းၵေးသီး ၶဝ်ႈမိူဝ်းၵႂႃႇဝၢၼ်ႈႁႆး ၼႆၶႃႈၼေႃႈ။ ၶဝ်ႈမိူဝ်းၵႂႃႇတၢင်းၸႄႈဝဵင်းမိူင်းသူႈၼႆႉ လၢၵ်ႇလၢႆးတႄႉတႄႉ။ ၸုမ်းၵျႃႉၽႅၼ်ႉၼႆႉ လုၵ်ႉတၢင်းတီႈလႂ်မႃးၵေႃႈ ဢမ်ႇႁူႉ မႃးၵူႈဝၼ်း ၼႆၶႃႈၼေႃႈ။ တႃႇၵႃးလူင် တႃႇၵႃးလူင် ၼိုင်ႈဝၼ်းၼႆႉ 10 လမ်းပၢႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေထိုင်ဝၼ်း ဢၼ်ၶိတ်ႇသဵၼ်ႈတၢႆ ဢၼ်လိၵ်ႈပိုၼ်ၶၢဝ်ႇ SSPP ပႃႇတီႇမႂ်ႇသုင်ၸိုင်ႈတႆးၶဝ် လႆႈတႅမ်ႈတၢင်ႇဝႆႉယဝ်ႉ ၼႂ်းဝၼ်းထီႉ 10 ၼႆၶႃႈၼေႃႈ။ ဢၼ်တီႈပႃႇတီႇမႂ်ႇသုင်ၸိုင်ႈတႆးၶဝ် တေႁူမ်ႈမိုဝ်းၵႃႈသေ ၵူတ်ႇလၢင်ႉၸုမ်းၵျႃႉၽႅၼ်ႉ ဢၼ်ဝႃႈၼၼ်ႉ ႁဝ်းပႆႇမႃးတူၺ်းၵႂႃႇၸွမ်းၵၼ် ၸွင်ႇတေပဵၼ်လႆႈႁႃႉၼႆ။ ဢၼ်ၼႆႉတႄႉ ၶႃႈႁဝ်းဢမ်ႇလႆႈၼႄဝႃႈ ၸုမ်း SSPP ပဵၼ်ၵူၼ်းဢဝ်မိူဝ်း ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းႁပ်ႉႁွင်းၼၼ်ႉ တေပဵၼ်ၽႂ်ၼႆ ၵမ်းၶႃႈႁဝ်းတေမႃးသပ်းလႅင်းၼႄတီႈလင်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းၸၢႆးဝၼ်းလၢတ်ႈဢွၵ်ႇမႃးၼႆႉ ဢမ်ႇၸႂ်ႈၶႃႈႁဝ်းၶႂ်ႈသႂ်ႇႁၢႆႉပၢႆသီ ဢမ်ႇၸႂ်ႈၶႂ်ႈၼႄ လႄႈ မၼ်းပဵၼ်လွင်ႈတႄႉ ဢၼ်တီႈႁူႉမႃးလႆႈၸိူင်ႉႁိုဝ် ႁၼ်မႃးလႆႈၸိူင်ႉႁိုဝ် ၼႆၶႃႈၼေႃႈ။ ၵွပ်ႈပိူဝ်ႈႁူႉမႃးလႆႈၸိူင်ႉႁိုဝ် ႁၼ်မႃးလႆႈၸိူင်ႉႁိုဝ် ႁၼ်မႃးလႆႈၸိူင်ႉႁိုဝ် ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢၼ်ႁၵ်ႉၸိူဝ်ႉၸၢတ်ႈ ဢၼ်မီးပၢႆးပိင်ႇၺႃႇလႄႈ လီဢီးလူ ၵေႃႉထုၵ်ႇၶၢမ်ႇ ၸုမ်းၵျႃႉၽႅၼ်ႉၶဝ်ၼၼ်ႉ ႁဵတ်းမိူၵ်ႈၼႆလႄႈ ၸင်ႇလႆႈပၼ်ၶၢဝ်ႇမႃးတီႈၶႃႈၸၢႆးဝၼ်း။ လၢၵ်ႇလၢႆးတႄႉတႄႉ ၼႂ်းဝူင်ႈၼႆႉၼႆႉ ၸုမ်းၵျႃႉၽႅၼ်ႉ လုၵ်ႉတၢင်းတီႈလႂ်မႃးၵေႃႈ ဢမ်ႇႁူႉ မႃးၼမ်တႄႉၼမ်ဝႃႈ ၼႆၶႃႈၼေႃႈ။ မိူၼ်ၸိူင်ႉဢၼ်ၼႂ်းၸႄႈဝဵင်းလွၵ်ႉၸွၵ်ႇၵေႃႈ တိုၵ်ႉမီးယူႇ၊ မိူၼ်ၸိူင်ႉၼင်ႇတၢင်း ၼႂ်းၸႄႈဝဵင်းပၢင်လူင် ဝတ်ႉထုင်ႉသၼ်လဵၼ်းၼႆႉၵေႃႈ တိုၵ်ႉမီးယူႇ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ ယၢႆႉတီႈၼိုင်ႈ ယဝ်ႉၵႂႃႇတီႈၼိုင်ႈၼႆ ဢၼ်ၼႆႉၵေႃႈ ပဵၼ်ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း SSPP ႁဝ်းၶႃႈ လၢတ်ႈမႃးပၼ်ဝႃႈ ယၢႆႉတီႈၼၼ်ႈၵႂႃႇတီႈၼႆႈ ဢၼ်တီႈသိုၵ်းမၢၼ်ႈၶဝ် ၶဝ်ႈမိူဝ်းၼၼ်ႉၼႆ ၶဝ်ၶဝ်ႈမိူဝ်းပေႃႉပုင်ႇ ထၢႆႇဝီႇတီႇဢူဝ်ႇမၼ်းႁေ တႃႇတေဢဝ်ၵႂႃႇလွၵ်ႇလႅၼ်ပႅတ်ႈ လွၵ်ႇလႅၼ်ၵိၼ်ငိုၼ်းၶႄႇထႅင်ႈၵူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ဢၼ်ပဵၼ်တႄႉမီးတႄႉ ၼႂ်းပိုၼ်ႉတီႈၼၼ်ႉ။ ၵမ်းၼႆႉ ပေႃးႁဝ်းမႃးတူၺ်းၸွမ်းငဝ်းလၢႆးဢၼ်ၼႆႉၼႆ SSPP တေလႅၼ်ၵူၼ်းမိူင်းႁႃႉ၊ ဢမ်ႇၼၼ် SSPP ၼႆႉ တေပဵၼ်ၵူၼ်းၼႂ်းၸုမ်းၵျႃႉၽႅၼ်ႉ လဵင်ႉဝႆႉႁေ ပဵၼ်လုၵ်ႈၼွင်ႉတပႄးသိုၵ်းဝႃႉ UWSA ႁႃႉၼႆ ပႂ်ႉတူၺ်းၵႂႃႇထႅင်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈလႆႈႁၼ်လႄႈ ၼႂ်းဝၼ်းမိူဝ်ႈၼႆႉ SSPP ႁဝ်းၶႃႈ လိၵ်ႈပိုၼ်ၽၢဝ်ႇၵႂႃႇၼၼ်ႉၼႆ ၶႃႈႁဝ်းလႆႈႁၼ်လၢႆၽိုၼ်ယဝ်ႉၶႃႈ။ ၵူၺ်းၵႃႈ ဢမ်ႇႁဵတ်းၸွမ်းလႆႈသေလွင်ႈ ဢမ်ႇႁဵတ်းၸွမ်းလႆႈသေၶေႃႈၶႃႈၼႃႇ၊ ဢမ်ႇႁဵတ်းၸွမ်းလႆႈသေလွင်ႈ ဢမ်ႇႁဵတ်းၸွမ်းလႆႈသေၶေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈဢွၵ်ႇမႃးလၢတ်ႈၼႆႉ သမ်ႉဝႃႈ ႁဝ်းၶႃႈပဵၼ်ၵူၼ်းမေႃသႄႉမေႃၼႄး ပဵၼ်ၵူၼ်းယႃႉ ၵႄႈၵၢင်ၼႂ်းတပ်ႉသိုၵ်း ဢၼ်ဝႃႈၼၼ်ႉ မၼ်းၵဵဝ်ႇၶွင်ႈၵၼ်တင်းတပ်ႉသိုၵ်းၶႃႈ ၼႂ်းဝၼ်းမိူဝ်ႈၼႆႉ။ မၼ်းၵဵဝ်ႇၶွင်ႈၵၼ်တင်းတပ်ႉသိုၵ်း SSPP လႄႈ တပ်ႉသိုၵ်းၶူဝ်းလၢႆး ဢၼ်ၵဝ်ၶႃႈမႃးလၢတ်ႈၼႆႉ။ မၼ်းၵဵဝ်ႇၶွင်ႈတင်းတပ်ႉသိုၵ်း SSPP လႄႈ ၸုမ်းၵျႃႉၽႅၼ်ႉဝႆႉၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႇ။ မၼ်းၵဵဝ်ႇၶွင်ႈၸိူင်ႉၼၼ်ၵူၺ်း။ ၵမ်းၼႆႉ ပေႃးၵဝ်ၶႃႈလၢတ်ႈၵႂႃႇဝႃႈ ၸုမ်းၵျႃႉၽႅၼ်ႉတင်းႁဝ်းၼႆႉ မၼ်းၵဵဝ်ႇၶွင်ႈၵၼ်သင်ၼႆ ပေႃးဝႃႈၼႂ်းၼႃႈတီႈသူၸဝ်ႈၵုမ်းၵမ်ၼၼ်ႉၶႃႈလူး၊ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈႁၼ်ၼၼ်ႉၶႃႈလူး၊ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႄႈ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် လႆႈဢဝ်ႁူမ်ႇလူမ်ႈပၼ်ၼၼ်ႉၶႃႈလူး၊ သမ်ႉပဵၼ်ၸုမ်းဢီႈသင်ၶႃႈၼၼ်ႉ၊ သမ်ႉပဵၼ်ၸုမ်းဢီႈသင်ၶႃႈ။ ယဝ်ႉၵေႃႈ ငိုၼ်းတွင်းတႃႇတေလႆႈမႃး တႃႇတေႁႃလဵင်ႉတွင်ႉၼၼ်ႉၼႆ ၵူၼ်းမိူင်းႁဝ်းၶႃႈတုၵ်ႉၶ ၵူၼ်းမိူင်းႁဝ်းၶႃႈယၢပ်ႇၽိုတ်ႇ ၵူၼ်းမိူင်းႁဝ်းၶႃႈၵိၼ်းၸႂ် လွင်ႈတေပဵၼ်မႃးၸိူင်ႉၼၼ်ၸိူင်ႉၼႆႁိုဝ် ဢမ်ႇၼၼ် ၵူၼ်းႁဝ်းၵူႈၵေႃႉ မီးၼႃႈတီႈၽႂ်မၼ်း ဢၼ်ဝႃႈၼၼ်ႉ။ ၵူၺ်းၵႃႈ တွင်းသူၸဝ်ႈႁူႉၼႄ လွင်ႈတၢင်းမိူၵ်ႈတၢင်းၵႅၵ်ႉ ၸုမ်းၵျႃႉၽႅၼ်ႉၼႆႉ ၼိုင်ႈ ဢၼ်မၼ်းၶႂ်ႈလႆႈၼၼ်ႉ ၸႂ်ႉဢႃႇၼႃႇမိူၵ်ႈသေ ႁဵတ်းတေႃႇပိူၼ်ႈ။ သွင် ပေႃးပဵၼ်ၼၢင်းယိင်း သၢဝ်ႁၢင်ႈလီႁၢင်ႈလဝ်းပေႃးၼႆ ၶဝ်တေမိူၵ်ႈ ၶဝ်တေၸႂ်ႉလၵ်းလၢႆး ႁဵတ်းႁုၵ်ႉႁၢႆႉသေ ဢဝ်ၶၢႆၵႂႃႇ ၸုမ်းၼႆႉၵႂႃႇၶၢႆပၼ်ၸုမ်းၼၼ်ႉ ၸုမ်းၼၼ်ႉၶၢႆပၼ်ၸုမ်းၼႆႉ မၼ်းပဵၼ်ၵၢၼ်ၵႃႉၶၢႆမၼုတ်ႉ ပဵၼ်ၵၢၼ်ၵႃႉၶၢႆၵူၼ်း ၼႂ်းမုၵ်ႉၸုမ်းတူင်ႇဝူင်းၵူၼ်းပႅတ်ႇလၢႆၶဝ်။ ၵူၺ်းၵႃႈ သူၸဝ်ႈၵႂႃႇႁူမ်ႇလူမ်ႈလႄႈ လႆႈငိုၼ်းမႃးၼၼ်ႉတႄႉ မၼ်းပဵၼ်ၵၢၼ်ႁႃလဵင်ႉၶူပ်ႉ ၼႂ်းၼႃႈႁိူၼ်းတႃယေး သူၸဝ်ႈၵေႃႈပွင်ႇၸႂ်ယူႇ။ ၵူၺ်းၵႃႈ ဢၼ်သူၸဝ်ႈလႆႈမႃးလႄႈ ဢၼ်တၢင်းတုၵ်ႉၶပိူၼ်ႈၼၼ်ႉၶႃႈလူး သူၸဝ်ႈတေဝူၼ်ႉၸိူင်ႉႁိုဝ်။ သူၸဝ်ႈတေၵိၼ်ဢိမ်ႇၼွၼ်းလပ်းလီယူႇႁႃႉ။ ယဝ်ႉဢၼ်ၶဝ်လႆႈတုၵ်ႉၶ ၶဝ်လႆႈပဵၼ်ၼမ်ႉႁူၼမ်ႉတႃၼၼ်ႉ ၶဝ်လႆႈပဵၼ်ၼမ်ႉႁူၼမ်ႉတႃၼၼ်ႉ တွင်းသူၸဝ်ႈသမ်ႉမီးၸႂ်မႅတ်ႉတႃႇဢီးလူၼိူဝ်ၶဝ်ႁိုဝ်။ ပေႃးဝႃႈသူၸဝ်ႈတိုၵ်ႉဝူၼ်ႉဝႃႈ ႁဝ်းဢဝ်ႁူမ်ႇလူမ်ႈပၼ်ၶဝ် ႁဝ်းဢၢၼ်းလႆႈငိုၼ်းမိူဝ်း ႁဝ်းဢၢၼ်းႁဵတ်းပၢႆးမၢၵ်ႈမီးႁဝ်းၼႆ သူၵေႃႈတေပိူင်ႈၵၼ်သင်တင်းၸုမ်းမိူၵ်ႈၸိူဝ်းၼၼ်ႉလႃႇ။ သူၵေႃႈသမ်ႉတေပိူင်ႈၵၼ်သင်ၸွမ်းၸုမ်းၵျႃႇၽႅၼ်ႉ ဢၼ်မေႃႁဵတ်းလွင်ႈတၢင်းပႅတ်ႇလၢႆၼၼ်ႉလႃႇ။ ၶိုၼ်းလၢတ်ႈၼႄၸိူင်ႉ ပေႃးၶႃႈမႃးလၢတ်ႈၼႄၸိူင်ႉၼႆၵေႃႈ ႁဝ်းသမ်ႉတေႁဵတ်းၸိူင်ႉႁိုဝ် ႁႂ်ႈမၼ်းပေႃးပွၵ်ႈပဵၼ်မႃး လွင်ႈဢၼ်ထုၵ်ႇမႅၼ်ႈၼႆၸွမ်းတြႃး။ ႁဝ်းၶႃႈသမ်ႉတေႁဵတ်းႁိုဝ် ပိုင်ႈဢိင်တပ်ႉသိုၵ်း ဢၼ်ဝႃႈပဵၼ်တပ်ႉသိုၵ်းမိူင်းတႆးႁဝ်းၶႃႈၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉ လုၵ်ႈဢွၼ်ႇယိင်းသၢဝ်တႆးႁဝ်း ဢၼ်လႆႈႁၢႆၵႂႃႇလႄႈ ဢမ်ႇႁူႉတီႈၵႂႃႇပွၵ်ႈ တီႈၵႂႃႇပႅၵ်ႇမၼ်းၼၼ်ႉၶႃႈၼႃႇ။ ၸုမ်းၼႆႉမၼ်းပေႃးပွၵ်ႈမႃးတီႈလႂ်လႃႇ။ ပေႃးပဵၼ်ၼၢင်းယိင်းၼႃႈတႃလီ ပေႃးၼႆၸိုင် ၶဝ်တေဢဝ်ၵႂႃႇၶၢႆ ၸုမ်းၼိုင်ႈယဝ်ႉၸုမ်းၼိုင်ႈ တႃႇတေလႆႈပွၵ်ႈၶိုၼ်းမႃး တႃႇတေႁူႉၸၵ်းပေႃႈၸၵ်းမႄႈ တႃႇတေလႆႈပွၵ်ႈၶိုၼ်းမႃးႁႃပေႃႈႁႃမႄႈၼၼ်ႉၼႆႉ ႁူဝ်ပၢၵ်ႇ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼႆႉ တႃႇတေလႆႈမႃးၼႆႉ 0.5% ၵေႃႈဢမ်ႇမီးၶႃႈၼႃႇ၊ 0.5% ၵေႃႈဢမ်ႇမီး။ ၵမ်းၼႆႉ ပေႃးဢမ်ႇမီးမႃးၸိူင်ႉၼႆ ၵမ်းၼႆႉ တေႁိုဝ်ၶႃႈ။ ၸွမ်းငဝ်းလၢႆးဢၼ်ႁဝ်းၶႃႈႁဵတ်းယူႇၼႆႉ ၸွမ်းငဝ်းလၢႆးဢၼ်ႁဝ်းၶႃႈပဵၼ်ယူႇၼႆႉ သူၸဝ်ႈတေဝူၼ်ႉဝႃႈ မၼ်းပဵၼ်လွင်ႈဢၼ်ႁႃငိုၼ်းငၢႆႈ။ ၵူၺ်းၵႃႈ လွင်ႈဢၼ်ပိူၼ်ႈတုၵ်ႉၶလႄႈ ယၢပ်ႇၽိုတ်ႇၵိၼ်းၸႂ်ယူႇၼၼ်ႉၶႃႈလူး သူၸဝ်ႈမေႃဢီးလူၼမ်ႉၸႂ် သူၸဝ်ႈသမ်ႉဢဝ်ၵႂႃႇဝႆႉတီႈလႂ်ၶႃႈ။ ဢၼ်ၼႆႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပႆႇမီးၼႆႉၶႃႈၼႃႇ ဢူၺ်း ပဵၼ်ဝတ်းၶႃႈၼႃႇ။ ဢၼ်တီႈပႆႇမီးၼႆႉၶႃႈၼႃႇ ၼႂ်းၼႃႈတီႈ RCSS ၵုမ်းၵမ်ဝႆႉၶႃႈ။ ၼႂ်းၼႃႈတီႈဝႃႉပွတ်းဢွၵ်ႇၶူင်းၵေႃႈ ပႆႇမီးၶႃႈ။ ၵွပ်ႈပိူဝ်ႈသင်ၼႆ ပိူၼ်ႈဢၢၼ်းဢဝ်တၢင်းၽိတ်းၼႆႉ ယႃႉပၼ် ဢဝ်ပူဝ်ႉပၼ် ၼႂ်းၸုမ်းၶူဝ်းၶဵဝ် SSPP ၼႆႉ ႁႂ်ႈပေႃးၵွႆႁၢႆၵႂႃႇ ႁႂ်ႈမၼ်းလႆႈ။ ၼႂ်းၼႃႈတီႈ TNLA ၵေႃႈမီး၊ ၼႂ်းၼႃႈတီႈ MNDAA ၵေႃႈမီး၊ ၼႂ်းၼႃႈတီႈသိုၵ်းၶၢင် KIA ၵေႃႈမီးၼႆ။ ၵမ်းၼႆႉ ႁဝ်းတေႁိုဝ် ၵမ်းၼႆႉ ဢၼ်မီးယူႇၼႆႉ သမ်ႉပဵၼ်ၼႂ်းၼႃႈတီႈ ၸုမ်းပျီႇသူႉၸိတ်ႉလႄႈ ၸုမ်းသိုၵ်း SSPP လႄႈ ၸုမ်းဝႃႉ UWSA လႄႈ ၸုမ်းမၢၼ်ႈၵုမ်းၵမ်။ ၵမ်းၼႆႉ တႅၼ်းတၢင်းၽိတ်းၼၼ်ႉ ပိူၼ်ႈတေဢဝ်ပူဝ်ႉၵႃႈလႂ်။ ၵမ်းၼႆႉ ဢၼ်တေဢဝ်မႃးပူဝ်ႉၼႆႉ ဢၼ်မီးလွၵ်းလၢႆးပၢႆးလႅတ်းသေဢိတ်းႁေပိူၼ်ႈၼႆႉၶႃႈၼႃႇ ပဵၼ်တပ်ႉသိုၵ်းၸိုင်ႈတႆး SSPP ႁဝ်းၶႃႈ၊ ပဵၼ်တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢၼ်ဢမ်ႇမီးပၢႆးဝူၼ်ႉလႅတ်းသႅဝ်းသေဢိတ်း။ ၵမ်းၼႆႉ ပေႃးလၢတ်ႈမႃးဝႃႈ ႁဵတ်းသင်မႂ်းပေႉၸင်းႁဝ်းလႃႇဢေႈၼႆ ဢဝ်ၶႃႈဢမ်ႇလႆႈၸင်း ၵူၺ်းၵႃႈ ၵႂၢမ်းလၢတ်ႈဢၼ်သူလၢတ်ႈဢွၵ်ႇမႃး ၵူႈပၢင်ၵုမ် ၵူႈဢၼ်လႆႈၶိုၼ်ႈႁွတ်ႈၼၼ်ႉၼႆႉ မၼ်းဢမ်ႇမီးၼမ်ႉတွၼ်းၽွၼ်းလီလႄႈ ဢမ်ႇမီးပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ သင်သေမဵဝ်းၶႃႈၼႃႇ၊ ဢမ်ႇမီးသင်သေမဵဝ်းၶႃႈ လွင်ႈၼႆႉ။ ၵွပ်ႈပိူဝ်ႈဝႃႈ ၵၢၼ်ၽွမ်ႉႁူမ်ႈတႆးႁဝ်းၶႃႈ ႁဝ်းၶႃႈ ဢမ်ႇဝႃႈၵူၼ်းဢွၵ်ႇၶၢဝ်ႇ ဢမ်ႇဝႃႈသင်ႇၶႃႇရႁၢၼ်း ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းၼုမ်ႇတႆးႁဝ်းၶႃႈ ၵူႈၵေႃႉၵေႃႉ ၶႂ်ႈလႆႈလွင်ႈၽွမ်ႉႁူမ်ႈၶႃႈ။ ၵူၺ်းၵႃႈ သူၸဝ်ႈၸင်ႇသမ်ႉ ႁဵတ်းၼင်ႇၵၢင်ၸႂ်လႄႈ ၸုမ်းသင်ႇၶႃႇၸဝ်ႈၶဝ် မုင်ႈမွင်းလႆႈႁိုဝ် ဢၼ်ၼႆႉၶႃႈၼႃႇ။ ၵမ်းၼႆႉ သမ်ႉပႆပႃးထႅင်ႈ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ဢၼ်ဝႃႈ မႂ်းဢမ်ႇႁူႉ မႂ်းယႃႇလၢတ်ႈလႄႈ ၸၢႆး ပေႃးမႂ်းႁူႉၵေႃႈ မႃးႁဵတ်းတူၺ်းလႄႈ ဢၼ်ဝႃႈၼၼ်ႉ။ ဢွၵ်းဢေႃၸဝ်ႈ မီးၵႃႈၼၼ်ႉလႄႈ ဢၼ်ဝႃႈ ႁွင်ႉတူဝ်ၸဝ်ႈၵဝ်ႇဝႃႈ ပဵၼ်ၸဝ်ႈၼၼ်ႉ မႂ်းၵိၼ်ၶဝ်ႈႁႃႉ ၵိၼ်ယိူဝ်ႈ မႂ်းၶိုၼ်ႈမႃးပဵၼ်ၶုၼ်။ ပေႃးၵဝ်ၶႃႈၶိုၼ်းထၢမ်ၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼေႃႈ။ ဢၼ်ၼႆႉ ၵဝ်ၶႃႈၸၢႆးဝၼ်းၵေႃႈ သမ်ႉပဵၼ်ၵူၼ်းဝႃႈသိုဝ်ႈ၊ ၵႂၢမ်းသိုဝ်ႈၵေႃႈ တေဢမ်ႇလီႁူ။ ပေႃးဢမ်ႇဝႃႈသိုဝ်ႈၼႆၵေႃႈ သူၸဝ်ႈၵေႃႈ သမ်ႉတေဢမ်ႇႁူႉတီႈပွင်ႇမၼ်းၼၼ်ႉၼႃႇ။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈယူႇၼႆႉၼႆႉ မၼ်းဢမ်ႇၸႂ်ႈဝႃႈ ပုၼ်ႈသုၼ်ႇတူဝ်ၵဝ်ၶႃႈတုၵ်ႉၶ၊ ပုၼ်ႈသုၼ်ႇတူဝ်ၵဝ်ၶႃႈ တေဢိုပ်း ဢမ်ႇၸႂ်ႈၶႃႈ။ ၵူၼ်းဢၼ်တေဢိုပ်းလႄႈ ဢၼ်ၽၢတ်ႇဝၢၼ်ႈယၢၼ်မိူင်းမႃး ဢၼ်ဢမ်ႇပႆႇလႆႈႁဵတ်းၵၢၼ်ႁိုဝ် ဢၼ်ၼၼ်ႉ မႃးသွင်သၢမ်လိူၼ်ယဝ်ႉ ပႆႇႁဵတ်းၵၢၼ်ႁိုဝ်ၼႆ ဢၼ်ၸႃႉၸိူဝ်ႉၶိူဝ်းပီႈၼွင်ႉၶဝ် ဢၼ်ႁဵတ်းၵၢၼ်ဝႆႉယူႇၼၼ်ႉၼႆႉ တႃႇတေၵႂႃႇလဵင်ႉၶဝ်ၵေႃႈယၢပ်ႇဢေႃႈ။ ႁႃၵိၼ်ယၢပ်ႇၸိူင်ႉၼႆ။ ၵမ်းၼႆႉ ဢၼ်တီႈယူႇတၢင်းႁိူၼ်း တေမိူဝ်းၶိုၼ်းၵေႃႈဢမ်ႇၸၢင်ႈ။ ပေႃးမိူဝ်းၶိုၼ်းတၢင်းႁိူၼ်း သူၵေႃႈဝိပ်ႇငႅၼ်းထႅင်ႈမဵဝ်း။ ဢၼ်ၼႆႉ ဢီးလူပေႃႈမႄႈပီႈၼွင်ႉၵူၼ်းမိူင်းၽွင်ႈၶႃႈလႄႈ။ ယႃႇၵႂႃႇဢီးလူၸုမ်းၵျႃႇၽႅၼ်ႉ၊ ယႃႇၵႂႃႇဢီးလူ၊ ယႃႇၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းမေႃလႅၼ်ၸိူဝ်းၼၼ်ႉ တိၵ်းတိၵ်းၶႃႈလႄႈ။ ဢဝ်ႁူမ်ႇလူမ်ႈပၼ်ၵေႃႉဢၼ်ဢွႆႇၶဝ်ႈသူ လဵင်ႉၶဝ်ႈသူၼၼ်ႉၽွင်ႈၶႃႈလႄႈ ၼႃႇ။ ဢၼ်ၼႆႉ ၶႃႈလၢတ်ႈသိုဝ်ႈသိုဝ်ႈဝႃႈ ပေႃးဝႃႈႁဝ်း ဝႃႈတေၸႂ်ႉပိူၼ်ႈဢွႆႇၶဝ်ႈသူၼႆ သူၵေႃႈသမ်ႉတေၽိတ်းၸႂ် သမ်ႉတေၽိတ်းၸႂ်။ ႁဝ်းဢမ်ႇၸႂ်ႈမႃလူးၼႆ ၸႂ်ႈယဝ်ႉ သူၸဝ်ႈဢမ်ႇၸႂ်ႈမႃၶႃႈ။ ၵူၺ်းၵႃႈ မႃဢၼ်ႁဝ်းလဵင်ႉၶဝ်ႈမၼ်းၼၼ်ႉ တမ်းဢမ်ႇၶူပ်းႁဝ်းၶိုၼ်း။ ၵူၺ်းၵႃႈ သူၼႆႉသမ်ႉ ဢၼ်ႁဝ်းလဵင်ႉၶဝ်ႈသူၼၼ်ႉ သမ်ႉၶိုၼ်းမႃးႁဵတ်းႁၢႆႉႁဝ်းၶိုၼ်းၼႆ သူၸဝ်ႈၶိုၼ်းဝူၼ်ႉတူၺ်း လီလဵင်ႉဢၼ်လႂ်ၶႃႈ။ မႃလႄႈသူၼၼ်ႉ ၼႃႈ တေလႆႈၶႂ်ႈလဵင်ႉၽႂ်ၶႃႈ။ ငဝ်းလၢႆးၼႂ်းဝၼ်းမိူဝ်ႈၼႆႉ မုင်ႈမွင်းပႂ်ႉ ၵူၼ်းၼုမ်ႇဢွၼ်ႇႁဝ်းၶဝ် ၵူၼ်းလႅတ်းၵူၼ်းသႅဝ်း ၼႂ်းမုၵ်ႉၸုမ်း SSPP ပႃႈတႂ်ႈႁဝ်းၶဝ်ၼၼ်ႉၵူၺ်း ဢၼ်တေႁတ်းၽိုၼ်ႉဝၢႆႇၽၢတ်ႇဢွၵ်ႇလႄႈ ဢၼ်တေႁဵတ်းလွင်ႈတၢင်းဢၼ်ထုၵ်ႇမႅၼ်ႈ ၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ႁဝ်းၶႃႈၼၼ်ႉ ႁဝ်းၶႃႈၸုမ်းသင်ႇၶႃႇလႄႈၵူၼ်းမိူင်း ၵူႈမူႇၵူႈၸုမ်း ဢမ်ႇမုင်ႈမွင်းယဝ်ႉ ၽူႈဢွၼ်ႁူဝ် ဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP။ ႁဝ်းၶႃႈတေမုင်ႈမွင်း ၸုမ်းဢၼ်ပဵၼ်ၼုမ်ႇႁၢႆးၸၢႆးယိင်းလုၼ်ႈမႂ်ႇ ဢၼ်ၶဝ်ႈၵႂႃႇႁၢပ်ႇထၢမ်းၵၢၼ်သိုၵ်း လႄႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉၵူၺ်း။ ၵွပ်ႈပိူဝ်ႈဝႃႈ ၽူႈယႂ်ႇၵူၼ်းလူင် ဢၼ်ၸႃႉ တေၵႂႃႇမိူင်းငရၢႆးၼၼ်ႉ ဢမ်ႇမုင်ႈမွင်းသင်ယဝ်ႉ။ ၵွပ်ႈပိူဝ်ႈၶဝ်ဢမ်ႇမီးၸႂ်ဢီးလူၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း၊ ၶဝ်ဢမ်ႇမီးၸႂ်မႅတ်ႉတႃႇပႅင်းႁၵ်ႉၼိူဝ်ၵူၼ်းမိူင်း။ ဢၼ်ၶဝ်ၶႂ်ႈမီးၼၼ်ႉ ၶဝ်ၸႂ်ႉတေႃးသသေ ၼႄးၸင်းၽၢႆႇတၢင်းၸၢၼ်း ၼႄးၸင်းၽၢႆႇၶူဝ်းလၢႆးသေ ၸႂ်ႉမႃႇၼ တေႃးသ မႃးတႃႇသေႇ။ မိူၼ်ၸိူင်ႉၼင်ႇ သိူဝ်ထႅၼ်ႈႁိုဝ် ဢၢႆႈၵျေႃႇၸိင်ႇၼႆႉ ဢသၢၵ်ႈမၼ်းမီး 80 ပၢႆယဝ်ႉ။ ၵူၺ်းၵႃႈ တၢင်းဝူၼ်ႉတၢင်းၸဵၼ်းၸႃးမၼ်းၼၼ်ႉ ပဵၼ်ၵူၼ်းၸၼ်ႉတႅမ်ႇၵူၺ်း။ ဢၼ်တူၵ်းၶွၵ်ႈလႄႈ လႆႈဢွၵ်ႇမႃးၼႆႉ လႆႈႁပ်ႉငိုၼ်းသူးငိုၼ်းလၢပ်ႈတီႈမၢၼ်ႈသေ လႆႈမႃးပဵၼ်ငဝ်ႈၼႂ်းမုၵ်ႉၸုမ်း SSPP ယိပ်းၵမ်မုၵ်ႉၸုမ်း SSPP။ မိူဝ်ႈလဵဝ် ၸဝ်ႈပၢင်ၾႃႉဢမ်ႇမီးယဝ်ႉလႄႈ မၼ်းပဵၼ်ၵေႃႉယိပ်းငဝ်ႈသိုၵ်း လႄႈ ဢဝ်ၸဝ်ႈၶိူဝ်းတႆး ဢွၵ်ႇမႃး ဢွၵ်ႇၼႄၸိုဝ်ႈထႅင်ႈ ၵေႃႉသင်ႇၵၢၼ်သိုၵ်းလႄႈ ပဵၼ်လုၵ်ႈၼွင်ႉတပႄးၸေႃးမိူင်းၵမ်းသိုဝ်ႈၼၼ်ႉ ပဵၼ်ဢၢႆႈၵျေႃႇၸိင်ႇႁိုဝ် သိူဝ်ထႅၼ်ႈၼၼ်ႉဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼႆၼႆ ထုၵ်ႇႁႃႉ ဢမ်ႇထုၵ်ႇႁႃႉၼႆ ပီႈၼွင်ႉၶဝ်ၶိုၼ်းၵႂႃႇဝူၼ်ႉတူၺ်းၼၼ်ႉၶႃႈၼေႃႈ။ ပဵၼ်ၸိူင်ႉႁိုဝ် ပေႃးႁဝ်းမႃးတူၺ်းၶၢဝ်ႇငၢဝ်းလွင်ႈတၢင်းၸိူဝ်းၼႆႉၼႆ မၼ်းပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ပီႈၼွင်ႉၶဝ်ၶိုၼ်းၵႂႃႇဝူၼ်ႉတူၺ်းၶႃႈၼႃႈ၊ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ လွင်ႈၸိူဝ်းၼႆႉၼႆ ပေႃးဝႃႈၵူၼ်းမိူင်း ႁိုဝ် ၽူႈထတ်းသၢင်ၵၢၼ်မိူင်းၶွင်ၶဝ်ႁၼ်ပေႃးၼႆၸိုင် မၼ်းတိုၼ်းတေၶဝ်ႈတႃၶဝ်ၵႂႃႇၵမ်းသိုဝ်ႈ။ ပဵၼ်ၸိူင်ႉႁိုဝ် မိူဝ်ႈလဵဝ်ၼႆႉ SSPP ႁဝ်းၶႃႈ ပိုၼ်ၽၢဝ်ႇၵႂႃႇၼၼ်ႉ ဝႃႈတေၽဵဝ်ႈမူၺ်ႉၸုမ်းၵျႃႇၽႅၼ်ႉ။ ၵူၺ်းၵႃႈ ၸုမ်းၵျႃႇၽႅၼ်ႉၼႆႉ ၼႂ်းၼႃႈတီႈ လၢႆးၶႃႈ လၢႆးၶႃႈ မိူင်းၼွင် ၵေးသီး မိူင်းၼၢင်း မိူင်းသူႈ ဝၢၼ်ႈႁႆး ၵျႃႇၽႅၼ်ႉမီးၵူႈၸွၵ်း။ ၽၢႆႇတၢင်းဢွၵ်ႇ ၸႄႈဝဵင်းၵေးသီး မီးတႃႇပႅတ်ႇတီႈ မီးတႃႇပႅတ်ႇဢွင်ႈတီႈ။ ဢွင်ႈတီႈၼိုင်ႈ ယၢၼ်ၵႆၵၼ်တင်းတပ်ႉသိုၵ်းၶူဝ်းၶဵဝ် SSPP SSPP မွၵ်ႈ 1 လၵ်းၵူၺ်း။ ယူႇတီႈတပ်ႉ SSPP ၼၼ်ႉ မုင်ႈႁၼ် တီႈၶူဝ်ထၢင်သဝ်း တီႈပၢင်ၸုမ်းၵျႃႇၽႅၼ်ႉၼၼ်ႉ လီၼႃႇ။ ၵူၺ်းၵႃႈ SSPP ၵေႃႈ သမ်ႉပဵၼ်ၵူၼ်းဢဝ်ႁူမ်ႇလူမ်ႈပၼ်ၶဝ်၊ ဢမ်ႇၸႂ်ႈဝႃႈ ၸုမ်းၶူဝ်းၶဵဝ်တေၽဵဝ်ႈၶႃႈလူး။ ဢၼ်ၶဝ်တေၽဵဝ်ႈၼၼ်ႉ ၶဝ်တေၽဵဝ်ႈမႃးသႂ်ႇၼႂ်းၼႃႈတီႈၶဝ်ၼႆႉ တင်းမူတ်းတင်းသဵင်ႈလႄႈ ၶဝ်ၸင်ႇဝႃႈ ပိုၼ်ၽၢဝ်ႇလူင်းၵႂႃႇ တႃႇတေၽဵဝ်ႈပႅတ်ႈၸုမ်းၵျႃႇၽႅၼ်ႉ တေၺွပ်းဢဝ် တေၺွပ်းဢဝ်ၼႆၶႃႈၼေႃႈ၊ တေၺွပ်းဢဝ်ၵူၼ်းဢၼ်ၶတ်းၶႂၢင်ၶဝ်ၼၼ်ႉသေ တေၼႄးသႂ်ႇဝႃႈပဵၼ်ၸုမ်းၵျႃႇၽႅၼ်ႉၼႆသေ တေဢဝ်မွပ်ႈဢၢပ်ႈပၼ်ၼႂ်းမိုဝ်းၶႄႇ။ ၵူၺ်းၵႃႈ ႁူဝ်ၼႃႈၵူၼ်းၸုမ်းၶႄႇမေႃလႅၼ်ၼၼ်ႉတႄႉတႄႉ ၵေႃႉဢၼ်ဢဝ်ႁူမ်ႇလူမ်ႈ ပဵၼ်ၼူၺ်ႇၶွမ်ႇမႃႇတူဝ်ႇ ႁိုဝ် ၼူၺ်ႇမႅၼ်ႈပိုၼ်ၸုမ်းသိုၵ်းဝႃႉ UWSA မီးဝႆႉၽၢႆႇဢွၵ်ႇဝဵင်းၵေးသီး ယၢၼ်ၵႆၵၼ်တင်းဝဵင်းၵေးသီး မွၵ်ႈ 4 လၵ်းၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ သူၸဝ်ႈၶိုၼ်းထတ်းတူၺ်းလီလီၶႃႈလႄႈ။ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၸွင်ႇမၼ်းမီးၼမ်ႉႁႃႉ ၸွင်ႇမၼ်းမီးတူဝ်ႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼေႃႈ။ ပေႃးဝႃႈ ဢေႃႈ တၢၵ်ႇၽူၼ်ဢိတ်းဢွတ်းၵေႃႈ ၼိူဝ်ႉၼုမ်ႇၼႆႉၵေႃႈ ပဵၼ်ၼႆၶႃႈ ပီႈၼွင်ႉၶဝ်။ ၵမ်းၼႆႉ ပေႃးပိူၼ်ႈလၢတ်ႈမႃးၸိူင်ႉၼႆယဝ်ႉၼႆ SSPP တေၵႄႈတူဝ်ၸိူင်ႉႁိုဝ် ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁူႉၵေႃႈ ၶႃႈႁဝ်းတေပႂ်ႉဢဝ်ၶၢဝ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ၸွမ်းၶၢဝ်းယၢမ်း ဢၼ်တီႈပဵၼ်ယူႇၼႆႉယဝ်ႉ ၵမ်းလဵဝ်ၶႃႈ။ ဢၼ်ၼႆႉၵေႃႈ မီးၶၢဝ်ႇၵႅတ်ႇၶႄၽႅၼ်ႇလိၼ်ၸိုင်ႈတႆးၼႆၶႃႈၼေႃႈ တႅမ်ႈတၢင်ႇဝႆႉ။ ၽူႈဢွၼ်ႁူဝ်သိုၵ်းမၢၼ်ႈလၢတ်ႈဝႃႈ ၸုမ်းလုၵ်ႉၽိုၼ်ႉဢၼ်ဢမ်ႇၸႂ်ႈၸိုင်ႈမိူင်းၶဝ် ၶတ်းၸႂ်တႃႇတေလႆႈၶူဝ်းၶွင် ဢၼ်ၼဵဝ်လူၺ်ႈၵၢၼ်မိၼ် ႁိုဝ်ၶိူင်ႈတိုၵ်း တေႃႇတၢင်းၵၢင်ႁၢဝ် တၢင်းၵၢင်ႁၢဝ် ၸုမ်းဢၼ်ဢမ်ႇၸႂ်ႈၸိုင်ႈမိူင်း မိူၼ်ၼင်ႇ UWSA၊ TNLA၊ MNDAA ပႃးၸဵမ်ၸုမ်းယိပ်းၵွင်ႈၵၢင်ႇ လႄႈ ၸုမ်းႁႃၼမ်ႉတွၼ်း ၸိူဝ်းၼႆႉ ၶတ်းၸႂ် တႃႇတေလႆႈၶိူင်ႈတိုၵ်း တႃႇတေလႆႈၶိူင်ႈတိုၵ်း တေႃႇ ၶိူင်ႈတိုၵ်းတေႃႇတၢင်းၵၢင်ႁၢဝ်ၵၢၼ်မိၼ်ၼႆ ၽူႈဢွၼ်ႁူဝ်သိုၵ်း ၸွမ်သိုၵ်းလူင် မိၼ်းဢွင်ႇလၢႆႇ လၢတ်ႈၼႄၼင်ႇၼႆ။ ပၢင်တႅဝ်းဢၼ်ၸတ်းႁဵတ်းတီႈၼေႇပျီႇတေႃႇ မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ၼူဝ်ႇဝႅမ်ႇပႃႇ 7 ဝၼ်း ဢၼ်ၸတ်းႁဵတ်းပၢင်တႅဝ်း ႁိူဝ်းမိၼ် ၶိူင်ႈမိၼ်သိုၵ်း ႁႄႇလီႇၶွပ်ႉတႃႇ ႁႄႇလီႇၶွပ်ႉတႃႇ မႂ်ႇၶဝ် ၼႂ်းတပ်ႉသိုၵ်းမၢၼ်ႈၼႆယဝ်ႉ။ မၼ်းလၢတ်ႈဝႃႈ မၼ်းဢမ်ႇလၢတ်ႈဝႃႈ မၼ်းလၢတ်ႈလွင်ႈႁိူဝ်းမိၼ် မဵဝ်းလႂ်ၼႆသေတႃႉ ၽူႈထတ်းသၢင်ၽၢႆႇသိုၵ်းၵေႃႉၼိုင်ႈတႄႉ လၢတ်ႈဝႃႈ ပွင်ႇၸႂ်ဝႃႈ ၶိူင်ႈၵွင်ႈၵၢင်ႇ ဢၼ်တေႃႇသူႈႁိူဝ်းမိၼ်လႆႈ ဢၼ်တေႃႇသူႈႁိူဝ်းမိၼ်လႄႈ ၶိူင်ႈၵႅတ်ႇၶႄ တပ်ႉၵၢင်ႁၢဝ် မိူၼ်ၼင်ႇ ၸေႃႇမေႃႇ ၸေႃႇမႃႇ ၼႆၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး မိၼ်းဢွင်ႇလၢႆႇၼႆႉ မၼ်းတိုၼ်းပၼ်ၸုမ်းလႂ် ငွၵ်ႈႁူဝ်ၶိုၼ်ႈမႃးလႆႈ။ ၸုမ်းၵၢၼ်လိူၵ်ႈတင်ႈၵေႃႈ တေမိူၼ်ၵၼ်ၼႆၶႃႈၼႃႇ။ ၸုမ်းၵၢၼ်လိူၵ်ႈတင်ႈၵေႃႈ မၼ်းတိုၼ်းတေမိူၼ်ၵၼ်ၵူၺ်း။ ပေႃးဝႃႈၸုမ်းၵၢၼ်လိူၵ်ႈတင်ႈ မၼ်းတေမိူၼ်ၵၼ်ၸိူင်ႉႁိုဝ်လႃႇၼႆ မၼ်းၵေႃႈ လိူၵ်ႈတင်ႈသုမ်းယဝ်ႉၼႆ မၼ်းတေၸႂ်ႉဢႃႇၼႃႇသိုၵ်းမၼ်း ႁဵတ်းထႅင်ႈပွၵ်ႈၼိုင်ႈၵူၺ်း။ ႁဵတ်းပွၵ်ႈၼိုင်ႈယဝ်ႉ ပွၵ်ႈသွင် မၼ်းၵေႃႈတိုၼ်းတေမီးႁဵတ်းထႅင်ႈ။ ၵူၺ်းၵႃႈ တေဢဝ်လွင်ႈတၢင်းဢၼ်ၼႆႉသေ တေထတ်းတူၺ်းဝႃႈ ၵၢၼ်သိုၵ်းမိူင်းမၢၼ်ႈၼႆႉ မၼ်းတေသိုဝ်ႈယူဝ်းတၢၼ်ႇႁိုဝ်ၼႆ ပိူၼ်ႈၶႂ်ႈႁၼ်ဢၼ်ၼႆႉၵူၺ်း။ ၵူၺ်းၵႃႈ သိုဝ်ႈယူဝ်းႁိုဝ်ဢမ်ႇသိုဝ်ႈယူဝ်း မၼ်းမီးမိူင်းလႂ်တႃႇတေမႃးၸွႆႈၵႄႈလိတ်ႈပၼ်ႁႃၼႆႉလႆႈၼႃႇ။ မၼ်းမီးမိူင်းလႂ်တႃႇတေမီး ၸုမ်းၵၢၼ်မိူင်းသေ မႃးၵႄႈလိတ်ႈပၼ်ႁႃမိူင်းၼၼ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းႁၼ်ယူႇၼႆႉၼႆႉ မၼ်းတေပဵၼ်ၵၢၼ်မေႃပႅတ်ႉမေႃလႅၼ် မေႃၵဝ်း မေႃႁဵတ်းႁႂ်ႈၸုမ်းၸၢဝ်းၶိူဝ်းၼၼ်ႉ ပႅင်းၸင်းၼိူဝ်ၵၼ်သေ တေႁဵတ်းႁႂ်ႈႁဝ်းႁႃးၼင်ႇၵၼ် ၶိုၼ်းမၢင်ႁူဝ်ၵၼ် ၵႃႈၼၼ်ႉၵူၺ်း။ ၸွမ်းငဝ်းလၢႆးပိူင်ပဵၼ်တေႃႈလဵဝ်ၼႆႉ ႁဵတ်းၸိူင်ႉႁိုဝ်ၵေႃႈယဝ်ႉ ႁဵတ်းၸိူင်ႉႁိုဝ်ၵေႃႈယဝ်ႉ တႃႇတေပဵၼ်မႃးလႆႈ မိူင်းႁူမ်ႈတုမ်ၾႅတ်ႇတရႄႇၼၼ်ႉ တေလႆႈၸႂ်ႉၵႂႃႇထႅင်ႈပီယၢဝ်းၶၢဝ်းႁိုင်။ ပေႃးဢမ်ႇမီးၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ယဝ်ႉတႄႉ ၾႅတ်ႇတရႄႇဢၼ်ဝႃႈၼၼ်ႉ ၸၢတ်ႈဢွၼ်ႇလႄႈပၢၼ်ၼႆႉ တိုၼ်းတေဢမ်ႇမီး တိုၼ်းတေဢမ်ႇၵိူတ်ႇၶိုၼ်ႈမႃးလႆႈၼႆ ၶႃႈႁဝ်းႁၼ်ထိုင်ဝႆႉၸိူင်ႉၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ် ၶၢဝ်ႇလိူၼ်လႅင်းမိူင်းယႆ တႅမ်ႈတၢင်ႇဝၼ်းထီႉ 9 ၶႃႈၼေႃႈ။ သိုၵ်းၵူဝ်းၵၢင်ႉ MNDAA ဢွၼ်ႁူဝ်ၵူၼ်းမိူင်းပိုၼ်ႉတီႈ မေးၶူဝ် တႃႇ မေးၶူဝ် တႃႇၵႂႃႇမႃးငၢႆႈလူမ်ၸႂ် ၼႂ်းၸႄႈဝဵင်းလႃႈသဵဝ်ႈ။ ၽိုၼ်လိၵ်ႈလိူၼ်လႅင်းမိူင်းယႆ ဝၼ်းထီႉ 9 11 လိူၼ် ပီ 2025 ၶူဝ်ၶၢမ်ႈၼမ်ႉယၢဝ်း ၸႄႈဝဵင်းလႃႈသဵဝ်ႈ လူႉၵွႆၼမ်သေ တေၸၢင်ႈပဵၼ်ၽေးၼႆလႄႈ မိူဝ်ႈၼႂ်းဝၼ်းထီႉ 1 11 လိူၼ် ပီ 2025 ၼၼ်ႉ ယူႇတီႈၽူႈမီးပုၼ်ႈၽွၼ်း သိုၵ်းၵူဝ်းၵၢင်ႉ MNDAA ၸင်ႇလႆႈႁူမ်ႈမိုဝ်း ႁူမ်ႈႁႅင်းၵူၼ်းမိူင်းသေ မေးၶူဝ် ႁႂ်ႈပေႃး ၶႅမ်ႉလႅပ်ႈၵႂႃႇမႃးငၢႆႈလူမ်ၸႂ်ယူႇယဝ်ႉ။ ၶူဝ်ၶၢမ်ႈၼမ်ႉယၢဝ်းၼႆႉ လႆႈလူႉၵွႆ လႆႈလူႉၵွႆ ၵွပ်ႈသိုၵ်းမၢၼ်ႈလႆႈႁၢင်ႈမၢၵ်ႇသေ ၽိူဝ်ႇသုမ်းသိုၵ်း ဢဝ်သိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇၶူဝ်ၼႆႉ ၼင်ႇႁိုဝ် သိုၵ်းၵူဝ်းၵၢင်ႉ MNDAA ပေႃးတေဢမ်ႇတေႃႉ မၢၵ်ႇမူႉၸိုၼ်းယၢမ်း ၽႂ်းလႆႈၼၼ်ႉၼႆယူႇယဝ်ႉ။ ယွၼ်ႉပိူဝ်ႈ ၶူဝ်ၺႃးမၢၵ်ႇသေ မီးလွင်ႈလူႉၵွႆဝႆႉၽွင်ႈလႄႈ ၼင်ႇႁိုဝ်ပေႃးတေဢမ်ႇပဵၼ်ၽေးၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ်ၸင်ႇလႆႈယွၼ်းတၢင်းႁူမ်ႈမိုဝ်းၸူးၵူၼ်းမိူင်းသေ ၶိုၼ်းမေးၶႅမ်ႉပၼ် ႁႂ်ႈပေႃးၵႂႃႇမႃးငၢႆႈလူမ်ၸႂ်ယူႇယဝ်ႉ။ ၶူဝ်ၶၢမ်ႈၼမ်ႉယၢဝ်း ဢၼ်သိုၵ်းၵူဝ်းၵၢင်ႉလႄႈ ၵူၼ်းမိူင်းႁူမ်ႈၵၼ်သေ မေးၶိုၼ်းၼၼ်ႉ မီးတီႈဝၢၼ်ႈသၢင်ႇပူႇတႃႇ ၼႂ်းၸႄႈဝဵင်းလႃႈသဵဝ်ႈၼၼ်ႉယူႇယဝ်ႉ။ မိူဝ်ႈလဵဝ်တႄႉ ၶူဝ်ၶၢမ်ႈၼမ်ႉယၢဝ်းၼႆႉၵေႃႈ မေးလီၶႅမ်ႉၶိုၼ်းသေ ၵူၼ်းမိူင်းၵေႃႈ ၵႂႃႇမႃးငၢႆႈလူမ်ၸႂ်ယဝ်ႉလႄႈ မီးၵႂၢမ်းယိၼ်းၸူမ်းၶွပ်ႈၸႂ်ထိုင် ၵူၼ်းမိူင်းပိုၼ်ႉတီႈလႄႈ ၽၢႆႇမီးပုၼ်ႈၽွၼ်း သိုၵ်းၵူဝ်းၵၢင်ႉ MNDAA တႄႉတႄႉယဝ်ႉ ဝႃႈၼႆ။ ဢၼ်ၼႆႉၵေႃႈ ၶၢဝ်ႇလိူၼ်လႅင်းမိူင်းယႂ် တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 9 ၼႆႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆ ပေႃးၼႆၸိုင် မၼ်းတေပဵၼ်ၽွၼ်းလီတႄႉတႄႉၶႃႈၼေႃႈ။ မၼ်းတေပဵၼ်ၽွၼ်းလီတႄႉတႄႉ ၵွပ်ႈပိူဝ်ႈဝႃႈ ၽွၼ်းလီတီႈဢၼ်ႁဝ်းၶႃႈတေလႆႈႁူႉ တေလႆႈႁၼ် တေလႆႈယိၼ်းၵၼ်ၵႂႃႇလႄႈ တေလႆႈတူၺ်းၵႂႃႇတၢင်းၼႃႈၼႆႉၼႆ ဢၼ်ၼႆႉၵေႃႈ ပွင်ႇဝႃႈ SSPP ၼၼ်ႉ ဢမ်ႇမီးၼမ်ႉယႃး ဢမ်ႇမီးပုၼ်ႈတႃႇတၢင်းၸဵၼ်းၸႃးပၢႆးဝူၼ်ႉ ဢၼ်လႅတ်းသႅဝ်းၶိုတ်းတၼ်းပိူၼ်ႈလႄႈ ၼင်ႇႁိုဝ်တေလႆႈၸႂ်ၵူၼ်းမိူင်းၼၼ်ႉ ၼင်ႇႁိုဝ်တေလႆႈၸႂ်ၵူၼ်းမိူင်းၼၼ်ႉ ပိူၼ်ႈတိုၼ်းၶတ်းၸႂ်ၵူႈလွင်ႈလွင်ႈ။ ၵူၺ်းၵႃႈ SSPP သမ်ႉ ၶတ်းၸႂ်တႃႇတေဢဝ်ၸုမ်းၵျႃႇၽႅၼ်ႉ ၵႂႃႇသိူင်ႇဝႆႉတီႈၼၼ်ႈတီႈၼႆႈ သမ်ႉတေဢဝ်လွင်ႈတၢင်းလွၵ်ႇလႅၼ်ပႅတ်ႉၼၼ်ႉသေ ႁဵတ်းတေႃႇၵူၼ်းမိူင်း ႁဵတ်းၼႆယူႇ ၶၢဝ်းယၢဝ်းပီႁိုင်ၼႆ ပေႃးၼႆၸိုင် ၶႃႈႁဝ်းၸၢႆးဝၼ်း ႁၼ်ထိုင်ဝႃႈ ပဵၼ်ၵၢၼ်ဢၼ်မေႃပႅတ်ႉမေႃလိင်ႇ ပၢႆးပိင်ႇၺႃႇဢမ်ႇမီးသေတႃႉ ၵူၺ်းၵႃႈ ၽဝၸၢတ်ႈပဵၼ်တပ်ႉသိုၵ်းၼိုင်ႈလုၵ်ႈ သမ်ႉပဵၼ်တပ်ႉသိုၵ်းပဵၼ်ၶီႈၶႃႈ သမ်ႉပဵၼ်တပ်ႉသိုၵ်းဢၼ်ဢမ်ႇမီးပၢႆးဝူၼ်ႉ ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းၸဵၼ်းၸႃး။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ၸင်ႇၵွႆႈၵဵပ်းမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ၼင်ႇႁိုဝ် SSPP ၼင်ႇႁိုဝ် SSPP SSPP ၶဝ် ပေႃးတေပွင်ႇၸႂ်လႄႈ ၶိုၼ်းဝၢႆႇၼႃႈ ၶိုၼ်းဝၢႆႇၼႃႈ တေႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆ ၶတ်းၸႂ်တၢၼ်ႇႁိုဝ်ၵေႃႈ SSPP ၸွင်ႇတေပွင်ႇၸႂ်ၶႃႈႁႃႉၼႆ ဢၼ်ၼႆႉၵေႃႈ ၽၢၵ်ႇထိုင်ဝႆႉၼႆၶႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 8 ၼႆၶႃႈၼေႃႈ 11 လိူၼ် ပီ 2025 တပ်ႉသိုၵ်းဝႃႉ UWSA မီးဢဵၼ်ႁႅင်းယႂ်ႇတိူဝ်းမႃးၵူႈပီ ယွၼ်ႉပိူဝ်ႈၵူၼ်းၶိူဝ်းပိူၼ်ႈ ဢမ်ႇလႆႈပၢႆႈၼီမိူၼ်တႆးႁဝ်း ပိုၼ်ႉတီႈၼႃႈလိၼ်ပိူၼ်ႈၵေႃႈၼိမ်သဝ်း ယွၼ်ႉၽူႈယႂ်ႇဝႃႉ မေႃပဝ်ႇပဝ်ႇသူတ်းသူတ်း ပေႃးတူၵ်းၼႃႈတီႈပုၼ်ႈၽွၼ်း တေလႆႈႁၢပ်ႇၵၢၼ်သိုၵ်းၼႆ ပိူၼ်ႈဢမ်ႇပၢႆႈ ဢမ်ႇဝႃႈတေယူႇသဝ်း တေယူႇသဝ်းမီးတၢင်းမိူင်းၵေႃႈ ပိူၼ်ႈဢမ်ႇဝႄႈႁူဝ် ပၢႆႈဢဝ်တူဝ်လွတ်ႈ။ ဢၼ်ၼႆႉၵေႃႈ တေပႃးၶၢဝ်ႇၵေႃႉၼိုင်ႈၶႃႈၼေႃႈ။ တပ်ႉသိုၵ်းဝႃႉ ဢၼ်ဝႃႈၼႆႉ ႁႅင်းၶဝ်ယႂ်ႇမႃးၵေႃႈတႄႉၶႃႈၼႃႇ။ ၵူၺ်းၵႃႈ ဢၼ်ႁႅင်းၶဝ်ယႂ်ႇမႃးၼႆႉ ၶဝ်ယႂ်ႇမႃးၵွပ်ႈသင်လႃႇ။ ၵွပ်ႈပိူဝ်ႈမီးၸုမ်းတႆးႁဝ်းၶႃႈငိူဝ်ႈၵူၺ်းၶႃႈဢေႃႈ။ ဢမ်ႇၸႂ်ႈၵူၼ်းမိူင်းပၢႆႈၶႃႈ။ ၵူၼ်းမိူင်းဢၼ်လႆႈပၢႆႈ ဢၼ်ဝႃႈၼၼ်ႉ ၵူၼ်းသိုၵ်းၼႂ်းတပ်ႉသိုၵ်း RCSS ဢၼ်လႆႈပၢႆႈမိူင်းတႆးပွတ်းႁွင်ႇ ၵွပ်ႈသင်။ ၵွပ်ႈပိူဝ်ႈဝႃႈ ဢမ်ႇမီးဢမိင်ႉယိုဝ်းလႄႈထွႆ၊ ဢမ်ႇမီးဢမိင်ႉယိုဝ်းလႄႈၶႂ်ႈပၢႆႈ။ ဢၼ်ၼႆႉ ဢမ်ႇၸႂ်ႈတီႈၵူၼ်းမိူင်းၶႂ်ႈပၢႆႈၶႃႈ၊ ဢမ်ႇၸႂ်ႈလုၵ်ႈၼွင်ႉတပႄးၶႂ်ႈပၢႆႈ။ ၵွပ်ႈပိူဝ်ႈဝႃႈ တႃႇတေတိုၵ်းၼၼ်ႉ ၵူၼ်းသိုၵ်းတႄႉ ၶႂ်ႈႁၢမ်ႈဢိူဝ်ႈ၊ လုၵ်ႈၼွင်ႉတပႄးၶႂ်ႈမၢင်ႉဢေႃႈ မိူင်းတႆးပွတ်းႁွင်ႇ။ ၵူၺ်းၵႃႈ ဢမ်ႇမီးဢၶႂၢင်ႉယိုဝ်း၊ ၸႂ်ႉထွႆ ၸႂ်ႉထွႆတိၵ်းတိၵ်းလႄႈ ပေႃးႁဝ်းၶႃႈလၢတ်ႈသိုဝ်ႈသိုဝ်ႈၵေႃႈဝႃႈ ၶိုင်ႈၼိုင်ႈၼႆႉ ထွႆမႃးပွတ်းၸၢၼ်း၊ ၶိုင်ႈၼိုင်ႈၼႆႉ လႆႈၵိုတ်းလိုဝ်ႈၵၢၼ်သိုၵ်းၵႂႃႇ။ ၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပိူၼ်ႈပၢႆႈၼႆႉ ၵွပ်ႈသင် ဢဝ်ၵႂႃႇယဝ်ႉ ႁဵတ်းပၼ် ႁဵတ်းၶီႈၶႃႈပိူၼ်ႈ ၵဵပ်းသိုၵ်းၵႂႃႇယဝ်ႉ မိူၼ်ၸိူင်ႉၼင်ႇ ၸုမ်း SSPP သမ်ႉဢဝ်ၵႂႃႇႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ သမ်ႉၵိၼ်ၶဝ်ႈၵူၼ်းမိူင်း ဢၼ်ၼႆႉၶႃႈၼႃႇ။ ႁဝ်းၶႃႈတေလႆႈဝႃႈၸိူင်ႉႁိုဝ်ၶႃႈၼၼ်ႉ ဢၼ်ၼႆႉၵေႃႈ ပွင်ႇဝႃႈ ၵူၼ်းႁဝ်းၵူႈၵေႃႉ တေလႆႈမီးပၢႆးဝူၼ်ႉၸဵၼ်းၸႃး ၽႂ်မၼ်းၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈၸဵၼ်းၸႃး ၽၢၵ်ႇတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းမႂ်ႇလႄႈ တၢင်းၶျွင်ႈၶၢဝ်ႇၾဵတ်ႉပုၵ်ႉ ၽဵတ်ႉၶၢဝ်ႇလုင်းၸၢႆးဝၼ်းလႄႈ လွင်ႈမူၼ်ႈသိူဝ်းၶႃႈၼႃႇ။ ပေႃးၶႂ်ႈတိတ်းတၢမ်းၶၢဝ်ႇ တူၺ်းလႆႈၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။